ႁႄႇလူဝ်ႇ မႂ်ႇသုင်ၶႃႈ ပီႈၼွင်ႉၵေႃႉၶဝ်တင်းသဵင်ႈ။ တိုၵ်ႉဝႃႈ ၽဵတ်ႉပုၵ်ႉၶဝ်ပဵၼ်ၼၼ်ႉ ၽၢၼ်ႇၼႂ်းပွၵ်ႈဢေႇၼႆႉ မိူဝ်ႈဝႃး ၶဝ်ႈၵႂႃႇတူၺ်းၼႂ်းဢၼ်ၶဝ်ဢၼ်ၼၼ်ႉၼႃႇ မၼ်းၸႅင်ႈ ဢၼ်တေ ပေႃးၽိတ်းႁဵတ်းၽိတ်း ႁဵတ်းသင်ႁဵတ်းသင် တေၶိုၼ်ႈမႃး ၶဝ်တေၵဵပ်းဝႆႉ ၵဵပ်းဝႆႉ ၶဝ်ၵႂႃႇတူၺ်းပဵၼ်သဵၼ်ႈပဵၼ်သွႆႈလူင်းဝႆႉ မိူဝ်ႈၼၼ်ႉၼၼ်ႉ တႄႇမိူဝ်ႈၵွၼ်ႇၼႃႇ ယင်းၵေႃႈၵဵပ်းသႄႉၵဵပ်းတၢင်ႇလႆႈၼႃႇ။ တၼ်းၶဝ်ၸႂ်လွင်ႈဝႃႈ တေႁဵတ်းသင် ၵူဝ်ၽိတ်းၵူဝ်သင် တၼ်းဝႃႈ ပွၵ်ႈ ၶႂ်ႈတၢင်ႇၵေႃႈ ၵဵပ်းတၢင်ႇ ၵဵပ်းတၢင်ႇ ၵဵပ်းသႄႉလႄႈ ၵႂႃႇတူၺ်းၼႂ်း ၶဝ်ႁဵတ်းၽိတ်းသင် ႁဵတ်းၽိတ်းသင်ၼၼ်ႉ လႄႈ ဢလိူတ်ႉၼၼ်ႉ ၶဝ်တူၺ်းၼၼ်ႉ ပဵၼ်သွႆႈလူင်းဝႆႉ ၸွင်ႇဝႃႈၽိတ်းၼၼ်ႉ ပေႃးပဵၼ်သွႆႈလူင်းဝႆႉ လႆႈၶိုၼ်းၵႂႃႇမွတ်ႇမူတ်းမူတ်းလႄႈ ၶဝ်မႃးၵေႃႈမွတ်ႇလႄႈ ၶဝ်မႃးၵေႃႈမွတ်ႇလႄႈ ဢၼ်ယၢမ်ႈၵႂႃႇလႃႇ ဢၢႆႈမႃပွၵ်ႉၶဝ်ၸိူဝ်းၼၼ်ႉၵေႃႈ မီးၵူၼ်းလီၽူတ်ႉမၼ်းႁိုဝ် ယင်းၶႃႈၼႃႇ ၼၼ်ႉၵေႃႈ မီးၽိတ်းဝႆႉၶႃႈၼႃႇ ၵေႃႈၼၼ်ႉၶိုၼ်းမွတ်ႇၶိုၼ်းလႆႈၶႃႈၼႃႇ။ လႅပ်ႈၶႃႈ ၶဝ်လႅပ်ႈမွတ်ႇႁင်းၵူၺ်း ၵေႃႈၶဝ်တိုၵ်ႉၵဵပ်းဢဝ်ပဵၼ်တၢင်းၽိတ်းႁဝ်း ၸိူင်ႉၼၼ်ၼႃႇ။ ၼႂ်းၽဵတ်ႉပုၵ်ႉၶဝ်ၼၼ်ႉၼႃႇ မီးၼမ်ၼႃႇ မၼ်းလႆႈ လႆႈၶိုၼ်းမွတ်ႇၸႂ်မူတ်း ယဝ်ႉၵေႃႈ မၢင်ဢၼ်မၼ်းႁႃဢမ်ႇႁၼ်ၶႃႈ မၼ်း ၼႂ်းမၼ်းမီးဢႃႇ ၵေႃႈ ၼႂ်းပၵ်းပိူင်ၶဝ်လႆႈဝႃႈ ႁဝ်းႁဵတ်းၽိတ်းဝႆႉတိုၵ်ႉမီးၼႆႉ ၸိူင်ႉပိူၼ်ႈဝႃႈ ႁဵတ်းသင်လႄႈ ႁွင်ႉၽၢၼ် ႁွင်ႉၽၢၼ်ၼႆၶႃႈၼေႃႈ။ ၶဝ်ၵေႃႈႁႃတူၺ်းၼႂ်း ယၢင်ႇၼၼ်ၶႃႈၼႃႇ ၼႂ်းၽဵတ်ႉႁဝ်းၶႃႈၼႃႇ တေၶဝ်ႈတူၺ်းၼႆႉ ဝႃႈႁဵတ်းၽိတ်းသင်လၢႆလၢႆ ပေႃးဢမ်ႇမီးသင် တေၶဵဝ်ၶဵဝ်ဝႆႉၶႃႈၼႃႇ။ တေႃႈလဵဝ်တႄႉၵေႃႈ တေဢဝ်ၶဝ်ႈပၼ်းဝႃးၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တေဢမ်ႇပေႃးၵိုတ်းႁၢင်ႈၵွၼ်ႇၼႃႇ။ ၶဝ်တေပိုတ်ႇပၼ်ၵမ်းဢိတ်းဢိတ်း လႄႈ ၶိုၼ်းႁဵတ်းၵႂႃႇပွင်ႇမၢၼ်ၼႆႉၵေႃႈ တေပိုတ်ႇႁႂ်ႈၶဝ်ယူႇ ထႅင်ႈမွၵ်ႈ 2-3 လိူၼ်ၵေႃႈ ၼမ်ၼႃႇၵေႃႈ တိုၵ်ႉတင်ႈၸႂ်ႁဵတ်းမႃး မီးလိူၼ်ပၢႆၵၼ်ၼႃႇ။ ၽႂ်ယၢမ်ႈပဵၼ်ဢၼ်လႂ်ၶႃႈၼႃႇ ၶဝ်ၵေႃႈတူၺ်းၵၼ်ၼႃႇ ႁဝ်းၽိတ်းသင် ၽိတ်းသင်ၼႆ ၽႂ်ၶႂ်ႈ ပေႃးဢမ်ႇၼၼ် ႁဵတ်းၽိတ်း ႁဝ်းႁဵတ်းၽိတ်း ႁဝ်းႁဵတ်းၽိတ်းဝႆႉၼႆ ပေႃးမၼ်းတိုၵ်ႉမီးၼႆ ပေႃးပႆႇလႆႈမွတ်ႇၼႆ ၶဝ်ၶႂ်ႈပၼ်ၵေႃႈ တေဢမ်ႇပၼ် တေပၼ် ၶႂ်ႈပၼ်ၵေႃႈ တေဢမ်ႇပၼ်ၶႃႈၼႃႇ။ ၵမ်ႈၼမ်ၵေႃႈ ပေႃးၽိတ်းဝႆႉ ပေႃးတိုၵ်ႉမီး ပေႃးပႆႇမွတ်ႇၼၼ်ႉ ၶဝ်တေဢမ်ႇၸၢင်ႈပၼ်ၵေႃႈ ပဵၼ်လႆႈၶႃႈၼႃႇ။ ၶဝ်ၵေႃႈတူၺ်းၶႃႈၼႃႇ။ ဢူဝ်ႇၶေႇ တူၺ်းၵေႃႈ ၶဝ်တူၺ်းၼၼ်ႉလႄႈ တေႁဵတ်းၼႆ ၶဝ်မၼ်းၵေႃႈ တေႁူႉၶႃႈၼေႃႈ တေၵႂႃႇယၢမ်ႈႁၼ်ၼေႃႈ။ ၸိူဝ်းဢၼ်ဝႃႈ ႁဝ်းတၢင်ႇမႃး ႁဝ်းတၢင်ႇမႃးႁိုဝ် ယႃႇႁႂ်ႈသင်ႁဝ်းပႆႇၽၢၼ်ႇၼႃႇၶႃႈၼေႃႈ။ ၶဝ်မၼ်းတေမီးၶႃႈၼေႃႈ။ ၸွင်ႇပေႃးႁဝ်းၶႂ်ႈႁူႉဝႃႈ ၽိတ်းဢီႈသင်ၵႃႈလႂ်ၵႃႈလႂ်ၼႆ ၶဝ်တေၸွမ်းၵၼ်ၶႃႈၼႃႇ။ ၶႃႈတႄႉၵေႃႈ ၶႃႈယၢမ်ႈမီးတၢင်ႇပိုတ်ႉ တၢင်ႇပိုတ်ႉပိုတ်ႉပၵ်းပၵ်းၼမ်ၼမ်ၶႃႈၼႃႇ။ တၢင်ႇမီးဢၼ်ၽိတ်းဝႆႉ ၶဝ်ႈမႃးၼႂ်းသတိၼ်ႇ ၶဝ်ႈမႃးတီႈၼႆႈ ၸိူင်ႉၼႆၸွမ်းၶႃႈၼႃႇ။ ယဝ်ႉၵေႃႈ တဵၵ်းဢၼ်ၼႆႉၶႃႈၼႃႇ တီႈဢၼ်ၼႆႉၶႃႈ ႁႅပ်ႉသပွတ်ႉၼႆႉၶႃႈ ႁႅပ်ႉဢႅၼ်ႇသပွတ်ႉၼႆႉ မၢင်ဢၵွင်ႉမၢင်ဢၼ် တေပိူင်ႈၵၼ်ၶႃႈၼႃႇ။ ႁဵတ်းၼႆ ၶႃႈၵေႃႈဢမ်ႇႁူႉၶႃႈၼႃႇ။ မီးဢၵွင်ႉသွင်ဢၼ် မၼ်းမိူၼ်ၵၼ်ၶႃႈၼႃႇ။ မၢင်ၵေႃႉၼႆႉ ပေႃးတဵၵ်းၶဝ်ႈမႃးၸိူင်ႉၼႆ တေဢမ်ႇႁၼ်မိူၼ်ၼႆၶႃႈၼႃႇ။ ပေႃးမၼ်းၵေႃႈ ပေႃးမိူၼ်ၼၼ်ၵေႃႈ တေမိူၼ် တေၶဝ်ႈၸွမ်းမိူၼ်ၼႆၶႃႈၼႃႇ။ သပွတ်ႉဢိၼ်ႇပွၵ်ႉၼႆၶႃႈၼႃႇ။ ႁႃလႆႈဢၼ်ၼႆႉၶႃႈၼႃႇ တေမီးယူႇ ၶဝ်ႈမႃးၸိူင်ႉၼႆၶႃႈၼႃႇ။ တီႈၼႆႈၶႃႈၼႃႇ your alert ၼႆၶႃႈၼႃႇ။ ဢၼ်ၼႆႉၶႃႈၼႃႇ ၶဝ်ႈလႆႈၼႆၶႃႈၼႃႇ ပေႃးၶႂ်ႈႁၼ်ဝႃႈႁဝ်း ဢၼ်ၼႆႉၶႃႈၼႃႇ ဢၼ်ၼႆႉ မိူဝ်ႈၼၼ်ႉ ၸဵမ်မိူဝ်ႈလႂ်ၼႆႉ ဢေႃးၵၢတ်ႉ 13 2023 ၶႃႈၼႃႇ ၶႃႈ ၼၼ်ႉပဵၼ်ၶေႃႇပီႇရၢႆႉ ၵေႃႈမၼ်းမီးၶႃႈၼႃႇ မၼ်းမွတ်ႇၸဵမ်မိူဝ်ႈလႂ် ၵေႃႈမၼ်းတေၵဵပ်းဝႆႉဝႃႈၽိတ်းၼႆၶႃႈၼႃႇ။ ၼႆႉပဵၼ်ၵႂၢမ်း ပေႃးတၢင်ႇၵႂၢမ်းမၼ်းယၢဝ်းဢိတ်းၼႆ ပေႃးယၢဝ်းဢိတ်းၼႆ တေ ပေႃးယၢဝ်းၵေႃႇပီႇရၢႆႉၵေႃႈ တေၵဵပ်းဝႆႉၼႃႇၶႃႈၼႃႇ။ ၵေႃႈမၼ်းမီးၶႃႈ ၶႃႈမွတ်ႇမူတ်းႁႃ မၼ်းမီးၵေႃႈ တိုၵ်ႉမီးၼႃႇ ၼႆၵေႃႈ တိုၵ်ႉၵဵပ်းဝႆႉပဵၼ် ဢၼ်ႁဝ်းၽိတ်းပၵ်းပိူင်ၶဝ်ၶႃႈၼႃႇ။ ယဝ်ႉၵေႃႈ ၼႆႉၵေႃႈမီးထႅင်ႈၼႃႇၶႃႈၼႃႇ။ ၼႆႉၵေႃႈ ႁႃထၢႆႇလႅၼ်ႈ ၼႆႉၵေႃႈပဵၼ်ၵႂၢမ်းမၼ်းယၢဝ်းဢိတ်းၼႆၵေႃႈ ပေႃးယၢဝ်းဢိတ်းၵေႃႈ ၼႆႉၵေႃႈမီးၶႃႈ မွတ်ႇယဝ်ႉၵေႃႈ တိုၵ်ႉၵိုတ်း ဢၼ်ၼႆႉၵေႃႈ လႃႇ ဢၢႆႈပွၵ်ႉၶဝ်ၶႃႈၼႃႇ။ ၼႆႉၵေႃႈတိုၵ်ႉ ၼႆႉၵေႃႈၽိတ်းၶႃႈၼႃႇ ဝႃႈၼႆၶႃႈၼႃႇ။ ဝႃႈၼႆၵေႃႈၽိတ်းၶႃႈ။ ဝီႇတီႇဢူဝ်ႇဢၼ်ၶႃႈၼႆႉ ၶႃႈၶိုၼ်းမႃးၼႄၼႆႉ တွၼ်ႈၼႆႉၽိတ်းၶွင်ၶဝ် ၶိုၼ်းမႃးၼႄၸိူင်ႉၼႆ ၼႆႉမီးႁႃၶႃႈ။ ၸိူင်ႉၼႆမွတ်ႇမူတ်းၶႃႈ ၵေႃႈမၼ်းပႆႇႁၢႆၶႃႈၼႃႇ။ မၼ်းတေၵဵပ်းဝႃႈႁဝ်းၽိတ်းဢႃႈၼႆၶႃႈၼႃႇ။ ဢေႃႈၶႃႈ ၽႂ်ၸိူဝ်းတိုၵ်ႉဝႃႈႁဝ်းၽိတ်းသင် ပႆႇႁူႉၼႆ ၶႂ်ႈႁူႉၼႆ ၶဝ်ႈတူၺ်းၸိူင်ႉၼႆၶႃႈၼႃႇ။ ပေႃးမီးၵေႃႈမွတ်ႇလႆႈၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းႁဵတ်းမႃးတၢင်းႁိုင် ႁဵတ်းသင်ၼႆ ပႆႇၽၢၼ်ႇ ၶဝ်ပႆႇပၼ်ဢေႃႈၼႆ တေၸၢင်ႈမီးၸိူင်ႉၼၼ်ၶႃႈၼႃႇ။ ဢေႃႈ ၶဝ်ႈတူၺ်းၽႂ်မၼ်းၶႃႈ ပေႃးၶႂ်ႈႁူႉဝႃႈ ႁဝ်းၽိတ်းႁၼ်ၽိတ်းဢၼ်ၼႆႉၵေႃႈ ဢေႃႈ ၽိတ်းၵေႃႈ တေလႆႈမွတ်ႇၶိုၼ်းၼၼ်ႉၼႃႇ ယွင်ႈၸဵဝ်းၽၢၼ်ႇဢဵၼ်ၶႃႈၼႃႇ။ ဢေႃႈၶႃႈ မီးၼင်ႇၼႆၶႃႈ။